70 လေႃႇ ပေႃးႁၢႆၵေႃႈ မူတ်း 70 ၸႃႉသင်လႄႈ။ ဢိူဝ်ႈ ပႆႇတွပ်ႇ ဢိူဝ်ႈ။ ဢေႃႈ တႆးၼိူဝ် တႆးၼိူဝ် တႆးၼိူဝ်။ တေဝႃႈ ဢဝ်တႄႉ ၵမ်းလဵၵ်ႉၵေႃႈ သူၼႆႉမႃးသႄႉႁဝ်းဢႃႈ။ ဢူဝ်ႇၶေႇ။ လိူတ်ႈဝူဝ်းလိူတ်ႈၵႂၢႆး သူၼႆႉပဵၼ်ၵူၼ်းၸၢႆး ယၢၵ်ႈတူၺ်းၼႆႉ မိူၼ်လိင်းယူႇၸွမ်း။ တင်းမူတ်းတင်းသဵင်ႈၼႆႉ မိူၼ်ဢႃႈလႃႈ ဢီးပီႈ ၸိုင်ပီႈမႃးႁၢင်ႈလဝ်ႈ လီလႃႈၶႃႈၼႆႉၼေႃႈ။ သူဝႃႈႁဝ်းၼႆႉ ပေႃးထၢမ်ၵႂၢမ်းၼႆႉလႄႈ ပဵၼ်ၵူၼ်းၼေႃႈ။ ဢဝ်လႃႈ မႄႈ ဢဝ်လႃႈ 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 ႁဝ်းၼႆႉၼေႃႈ သမ်ႉပဵၼ်မႄႈယိင်းမႄႈယႃၼႆႉ မၼ်းဢမ်ႇသေၶႃႈ ဢမ်ႇသုၵ်ႉသုၵ်ႉယၢင်ႇ ဢိူဝ်ႈ ၶႂၢင်ႉၼႆႉ ၶႂၢင်ႉၼႆႉ ယၢၵ်ႈတူၺ်းတီႈမိူၼ်ၸဝ်ႈလိင်ဢွၼ်ႇ ၸဝ်ႈတၢႆၼၼ်ႉၼေႃႈ။ ဢဝ်မႃးဝႃႈ ဢဝ်မႃးဝႃႈ လႆႈ ဢဝ်မႃးဝႃႈ လႄႈၼႃႇ ပီၼႆႉ ပီၵေႃႈၼႃႇ ပီၼႆႉ ႁၢင်ႈလိူၼ်ၼၼ်ႉ လိင်း ပီၼႆႉ ပီႁၢင်ႈလဝ်ႈၼႃႇ ပီႁၢင်ႈလဝ်ႈၼႃႇ သင်ဝႃႈလိင်းၵေႃႈ မၼ်းယူႇၼိူဝ်ၼႃႈႁွႆ ယူႇတီႈၼႆႈ လွႆၼေႃႈ။ ၸႂ်ႈၶႃႈ တဵမ်ယွင်ႈဢႃႈ မႃးၶွႆသူၼႆႉ မႃးၼႂ်းၵႅၼ်ႇမိူၼ်လိင်း တီႈသူမိူၼ် ဝၢၼ်ႇမိူၼ်ႁေႃႈၵမ်ႈမူဝ်း။ ၼႆႉၶႃႈ ၼႆႉပဵၼ်ဝႃႈ ဢဝ်လႄႈ ၵေႃႈလႆႈ။ ယၢမ်းၼွၼ်းၼေႃႈ ပီၼႆႉၼႆႉ ၵေႃႈၵိၼ်ၶဝ်ႈႁၢမ်း ႁဵတ်းႁၢမ်းမႃးၵိူဝ်ၼွင်ႉဢိူၺ်း။ ပိူၼ်ႈပီႈၵိၼ်ၼႃႇလိင်းၼႆႉၵေႃႈ ထၢင်ႇပိူၼ်ႈပီႈမႃး ႁွတ်ႈၼႂ်းၵႄႈၼႂ်းၵူၼ်းၼၼ်ႉၼႆႉၵေႃႈ ၸၢႆးၵေႃႈယိၼ်း ၵႅၼ်ႇဢၢႆၵူၼ်းၼႃႇဢၢႆ။ ပွႆႇၼႆႉ ပွႆႇ ၵမ်းၼႃႇ။ ဢဝ်ၶႆႈၼႃႇ ယိပ်းၵမ်း။ ၵမ်းၼႃႇ ၵႂႃႇ ၵႂႃႇလႄႈ ၵမ်းၼႃႇ ဢဝ်ၶႆႈယိပ်းၵမ်း။